မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉ 1 ၶႃႈ ထႆးတေတိူဝ်းၵုမ်းၵမ်ပိုၼ်ႉတီႈ ဢၼ်ၸၢင်ႈပဵၼ်ၽေး တၢင်းပွတ်းတွၼ်ႈလႅၼ်လိၼ် သီႇပိုၼ်ႉတီႈၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ၵူၼ်းၵေႃႉၼိုင်ႈ မီးၽႅၼ်ဢွၵ်ႇၶၢဝ်းတၢင်းၵႂႃႇတီႈမိူင်းၼိုင်ႈ သမ်ႉၵႂႃႇပေႃႇထႅင်ႈမိူင်းၼိုင်ႈၼႆၶႃႈ။ ပေႃးယဝ်ႉၵေႃႈၶႃႈ ႁဝ်းတေမီးတၢင်းႁူႉတၢင်းႁၼ် ပွတ်းတွၼ်ႈတွၼ်ႈၼိုင်ႈ ၵဵဝ်ႇလူၺ်ႈလွင်ႈၵၢၼ်ဢွၵ်ႇၶၢဝ်းတၢင်း မႃးဢုပ်ႇလၢတ်ႈၶႆႈၼႄၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈဢေႃႈ။ ထႆးတေတိူဝ်းၵုမ်းၵမ်လႅၼ်လိၼ် ဢၼ်ၸၢင်ႈပဵၼ်ၽေး သီႇတီႈၼႆၶႃႈ သီႇပိုၼ်ႉတီႈၼၼ်ႉၶႃႈၼႃႇၼေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈပၢင်ၵုမ်ၽူႈယႂ်ႇၵူၼ်းလူင် ၶၼရတ်ႉထမုၼ်တရီၶႃႈ လႆႈႁၼ်လီ လွင်ႈတိူဝ်းၵုမ်းၵမ်ပိုၼ်ႉတီႈၼႆၼေႃႈ မိူၼ်ၸိူင်ႉၼင်ႇ တီႈၸႄႈတွၼ်ႈၵၢၼ်ႇၸၼပူရီ ၸႄႈတွၼ်ႈၵဵင်းႁၢႆး ၸႄႈတွၼ်ႈတၢၵ်ႇ လႄႈ ၸႄႈတွၼ်ႈမႄႈႁွင်ႈသွၼ်ၼႆၶႃႈ။ ႁဝ်းမႃးတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူၼ်ၼင်ႇတီႈၼိုင်ႈ ၸႄႈတွၼ်ႈၵၢၼ်ႇၸၼပူရီ မိူၼ်ၼင်ႇတီႈဢိူင်ႇဝၢၼ်ႈၵဝ်ႇ ၸႄႈဝဵင်းမိူင်းၵၢၼ်ႇၸၼပူရီ လႄႈ ၸႄႈဝဵင်းသင်ၶလပူရီၼႆၶႃႈ။ ပွင်ႇဝႃႈ ၼႂ်းၼိုင်ႈၸႄႈတွၼ်ႈၼႆႉၵေႃႈ ပဵၼ်တီႈပဵၼ်တီႈ ဢၼ်တီႈပိူၼ်ႈတေတိူဝ်းၵုမ်းၵမ်ၼႆၶႃႈၼေႃႈ။ တၢင်းထႆးၶဝ်တႅမ်ႈဝႆႉဝႃႈ ပဵၼ် เขตควบคุม ၼႆၶႃႈဢေႃႈ။ ၶေႃႈထီႉသွင် သမ်ႉပဵၼ်တီႈၸႄႈတွၼ်ႈၵဵင်းႁၢႆးၶႃႈ။ မိူၼ်ၼင်ႇတီႈၸႄႈဝဵင်းမႄႈသၢႆ ၸႄႈဝဵင်းၵဵင်းၶွင် လႄႈ ၸႄႈဝဵင်းၵဵင်းသႅၼ်။ သၢမ် ၸႄႈတွၼ်ႈတၢၵ်ႇ မိူၼ်ၼင်ႇတီႈၸႄႈဝဵင်းမႄႈသွတ်ႇ ၸႄႈဝဵင်းမႄႈရမၢတ်ႈ ၸႄႈဝဵင်းထႃႈသွင်ယၢင်း ၸႄႈဝဵင်းဢုမ်ႉၽၢင် လႄႈ ၸႄႈဝဵင်းၽူပ်ႉၽြႃႉ။ ထီႉသီႇ တီႈၸႄႈတွၼ်ႈမႄႈႁွင်ႈသွၼ် မိူၼ်ၼင်ႇတီႈၸႄႈဝဵင်းမိူင်းမႄႈႁွင်ႈသွၼ် ၸႄႈဝဵင်းမႄႈသရဵင်း ၸႄႈဝဵင်းၶုမ်ယူမ်း လႄႈ ၸႄႈဝဵင်းသူပ်ႇမဵၵ်ႉၼႆၶႃႈဢေႃႈ။ ၵေႃႈပဵၼ်သီႇ တေလႆႈဝႃႈသီႇၸႄႈတွၼ်ႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈ လွင်ႈဢၼ်တီႈဢုပ်ႇဢူဝ်းၵၼ်ဢွၵ်ႇပိူင်ဢၼ်ၼႆႉမႃးတႄႉၵေႃႈၼႆ ပိူဝ်ႈတႃႇႁႄႉၵင်ႈၵုၼ်ႇၵႃႉတၢင်းၶၢႆ မၢင်မဵဝ်း မၢင်သႅၼ်း တီႈဢၼ်ၶၢႆၼႂ်းၶဵတ်ႇပိုၼ်ႉတီႈၸွမ်းလႅၼ်လိၼ် မၢင်ၸႄႈတွၼ်ႈၼႂ်းမိူင်းထႆး ၼင်ႇႁိုဝ်တေဢမ်ႇတူၵ်းၵႂႃႇပဵၼ်ယိူဝ်ႇၽွၼ်းပၢင်ႈၽွၼ်းလီၶွင်ၵူၼ်းတီႈဢၼ်ၸၢင်ႈပဵၼ်ၽေးတေႃႇဝၢၼ်ႈမိူင်းၼႆဝႃႈ။ ပေႃးယဝ်ႉၵေႃႈ ပိူဝ်ႈတႃႇၵႄႈလိတ်ႈၵႄႈၶႆပၼ်ႁႃ ဢၼ်ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵႃႉၵၢၼ်ၶၢႆ ယႃႈမဝ်းၵမ် လွင်ႈၸုမ်းယွၵ်ႇၸုမ်းလႅၼ် ၸုမ်းၸႃႇၽႅၼ်ႉ လႄႈ လွင်ႈတူင်ႉၼိုင် လွင်ႈႁဵတ်းတၢင်းသၢင်ႈ ဢၼ်ပဵၼ်ၽေးၼၼ်ႉၼႃႇၼေႃႈ ဢၼ်လိမ်ႇလၵ်းလႄႈ ၸိူဝ်းၼၼ်ႉၶႃႈ။ ႁူမ်ႈပႃးထိုင် ၽေးဢၼ်မႃးၼႂ်းၵၢပ်ႈပၢၼ်မႂ်ႇ ဢၼ်မီးၽွၼ်းတုမ်ႉယွၼ်ႈတေႃႇလွင်ႈမၼ်ႈၵိုမ်း ၸွမ်းလႅၼ်လိၼ် ပေႃးယဝ်ႉၵေႃႈ လွင်ႈႁဵတ်းတၢင်းသၢင်ႈ ဢၼ်ၸၢင်ႈတိူဝ်ႉၶိူၵ်ႈတေႃႇလွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်း တၢင်းပွတ်းတွၼ်ႈလႅၼ်လိၼ် ႁဵတ်းၼႆဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ လွင်ႈပိူင်ဢၼ်ၼႆႉၶႃႈၵေႃႈ တေလႆႈဝႃႈပဵၼ်ၵႂႃႇၸွမ်းၼင်ႇ တီႈတၢင်းၾၢႆႇလွင်ႈမၼ်ႈၵိုမ်း လႆႈမီးမတိ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 4 ပီ 2025 တီႈပူၼ်ႉမႃးဝႃႈ ႁႂ်ႈမီးလွင်ႈၵုမ်းၵမ် လွင်ႈသူင်ႇဢွၵ်ႇၵုၼ်ႇၵႃႉတၢင်းၶၢႆ ဢၼ်ၶၢမ်ႈလႅၼ်လိၼ် ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈၼေႃႈ။ ဢေႃႈၶႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တေပဵၼ်ၸိူင်ႉႁိုဝ်မႃးထႅင်ႈၼႆ ပေႃးၶႃႈလႆႈႁူႉလွင်ႈၶိုပ်ႈၼႃႈၼႆၶႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈၶႃႈၼႃႈ။ ၶၢဝ်ႇႁူဝ်ၼႆႉတႄႉ လႅပ်ႈတေပဵၼ်ၶၢဝ်ႇယႂ်ႇဢိတ်းၼိုင်ႈၸိူင်ႉၼႆၶႃႈၼႃႈ။ ဢေႃႈ လွင်ႈတၢင်းမၼ်းတေပဵၼ်ႁိုဝ် ပိူၼ်ႈတေၶပ်းၶိုင်ၵႂႃႇၸိူင်ႉႁိုဝ်ၼႆတႄႉ ႁဝ်းလူဝ်ႇလႆႈပႂ်ႉတူၺ်းၵႂႃႇထႅင်ႈၵမ်းၼိုင်ႈ ႁဵတ်းၼႆၼေႃႈ ပီႈၼွင်ႉၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၵူၼ်းၵေႃႉၼိုင်ႈၶႃႈၼႃႇ ဝၢင်းၽႅၼ်တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၼိုင်ႈ သမ်ႉၵႂႃႇပေႃႇထႅင်ႈမိူင်းၼိုင်ႈ ပဵၼ်ၵႂႃႇလႆႈၸိူင်ႉႁိုဝ်လႃႇၼႆ ႁဵတ်းၼႆၼေႃႈ။ မိူဝ်ႈႁူဝ်လိူၼ် တီႈပူၼ်ႉမႃးၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းဢွၵ်ႇၶၢဝ်းတၢင်းၵေႃႉၼိုင်ႈ လုၵ်ႉတီႈၵႂၢင်းႁိူဝ်းမိၼ် လွတ်ႉဢႅၼ်ႇၵျႃႇလိတ်ႉသေ မီးယိူင်းဢၢၼ်းယိူင်းမၢႆ တီႈတေၵႂႃႇတေႃႇၶိူင်ႈ ၵႂႃႇလၢႆႈၶိူင်ႈတီႈမိူင်းႁုသတၼ်ႇ ပိူဝ်ႈတႃႇဢွၵ်ႇၶၢဝ်းတၢင်းၵႂႃႇတီႈမိူင်းမႃႇၼႃႇၵူဝ်ႇ ၸိုင်ႈမိူင်းၼီႇၵႃႇရႃႇၵူဝ်ႇၼႆ။ ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃးသမ်ႉ ႁိုဝ်ၵေႃႈဢမ်ႇႁူႉဝႃႈ ၶိုၼ်ႈႁိူဝ်းမိၼ်ၽိတ်းလမ်းမၼ်း ႁေၵေႃႈ ၵႂႃႇပေႃႇတီႈတူဝ်ႇၵဵဝ်ႇ မိူင်းၵျႃႇပၢၼ်ႇတႅၼ်း ၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယူႇတီႈၽူႈၶၢၼ်ပၢၵ်ႇသၢႆၵၢၼ်မိၼ် United Airlines ၶႃႈ ၵေႃႈလႆႈဢွၵ်ႇမႃးယိုၼ်ယၼ်တီႈသိုဝ်ႇၶၢဝ်ႇ Fox News Digital ယဝ်ႉဝႃႈ မိူဝ်ႈလဵဝ်ၼႆႉၵေႃႈ တိုၵ်ႉၵူတ်ႇထတ်းတူၺ်း ယူႇၼၼ်ႉၶႃႈၼႃႇၼေႃႈ ဝႃႈမၼ်းၽိတ်းပိူင်လႆႈၸိူင်ႉႁိုဝ် ပေႃးယဝ်ႉၵေႃႈ လႆႈတိတ်းတေႃႇၵပ်းသိုပ်ႇၵႂႃႇတီႈၵူၼ်းဢွၵ်ႇၶၢဝ်းတၢင်းၼၼ်ႉသေၵေႃႈ ယွၼ်းၼွမ်းၵၼ်တေႃးသေၵေႃႈ ပၼ်လွင်ႈၵႃႈသၢႆတႅၼ်းယဝ်ႉယႃႇ လီငၢမ်းယဝ်ႉ ၸိူင်ႉၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈလိုၼ်းလင်ယူႇၼိူဝ်သိုဝ်ႇတူင်ႇၵူၼ်းၶႃႈ။ မီးၵူၼ်းမႃးပၼ်တၢင်းႁၼ်ထိုင်တင်းၼမ်တင်းလၢႆ မၢင်ၸိူဝ်းၵေႃႈဝႃႈ ၵူၼ်းဢွၵ်ႇၶၢဝ်းတၢင်းၼႆႉ ၶဝ်ၵႂၢင်တီႈၼႃႈၵဵတ်ႉ မိူၼ်ၼင်ႇ ပေႃးဝႃႈႁဝ်းၶႃႈတေၶီႇႁိူဝ်းမိၼ်ၼႆႉ မၼ်းတေမီးၵဵတ်ႉမၢႆ 1 မၢႆ 2 မၢႆ 3 မၢႆ 4 မၢႆ 5 မၢႆ 6 မၢႆ 7 ၼႆႉ မၼ်းမီးၽၵ်းတူဢွၵ်ႇၼေႃႈ တေလႆႈဝႃႈၽၵ်းတူဢွၵ်ႇ ၶဝ်ႈၶိုၼ်ႈၸူးႁိူဝ်းမိၼ်ၼၼ်ႉၶႃႈၼႃႇ။ ၵူၼ်းဢွၵ်ႇၶၢဝ်းတၢင်းၼႆႉ ၶဝ်တေၵႂၢင်ဢၼ်ၼႆႉၵေႃႈ ဢွၵ်ႇၶွင်ႉမၼ်းၽိတ်းယူႇ ၸိူင်ႉၼႆ။ မၢင်ၵေႃႉၵေႃႈဝႃႈ မီးလွင်ႈၶွင်ႉၶမ်တၢင်းၽႃႇသႃႇယူႇ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈၵေႃႈပိုၼ်ၽၢဝ်ႇယူႇၼၼ်ႉၼႃႇ မၢင်ၵေႃႉသမ်ႉထွမ်ႇယူႇ ၵူၺ်းၵႃႈဝႃႈ ဢမ်ႇပေႃး တေလႆႈဝႃႈၸိူင်ႉႁိုဝ် ဢမ်ႇပေႃးၶဝ်ႈၸႂ်တီႈပိူၼ်ႈပိုၼ်ၽၢဝ်ႇၼၼ်ႉႁေလႄႈ ၶဝ်ႈၸႂ်ၽိတ်းႁေၵေႃႈ ၶိုၼ်ႈႁိူဝ်းမိၼ်ၽိတ်းလမ်းမၼ်းယူႇ ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈၼႃႇ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ မၢင်ၸိူဝ်းၵေႃႈဝႃႈ လႆႈတွၼ်ႈသွၼ်ၶႃႈဢေႃႈၼေႃႈ ႁဵတ်းၸိူင်ႉၼႆၵေႃႈဝႃႈ ႁဵတ်းၼႆၶႃႈဢေႃႈၼေႃႈ။ ယဝ်ႉမၢင်ၸိူဝ်းၵေႃႈဝႃႈ ဢူဝ်ႈ လွင်ႈဢွၵ်ႇၶၢဝ်းတၢင်းၼႆႉ မၼ်းဢမ်ႇၸႂ်ႈလွင်ႈငၢႆႈၼေႃႈ မၼ်းလူဝ်ႇလႆႈဝၢင်းၽႅၼ် လွင်ႈၽႅၼ်တီႈ ယဝ်ႉၵေႃႈလူဝ်ႇလႆႈလဵပ်ႈႁဵၼ်းတူၺ်းယူႇတႃႇသေႇလႄႈ ႁဵတ်းၸိူင်ႉၼႆ မၢင်ၵေႃႉၵေႃႈဝႃႈႁဵတ်းၼႆၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ New York Post တၢင်ႇဝႆႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈၼႃႇ ၶႃႈၶႂ်ႈယွၼ်းပၼ်တၢင်းၶႆႈၸႂ်ပီႈၼွင်ႉၶႃႈဢိတ်းၼိုင်ႈ။ မိူဝ်ႈလိူၼ်တီႈပူၼ်ႉမႃးၼႆႉၵေႃႈ မီးတူဝ်ထူပ်းၶႃႈၼႃႇ။ မိူဝ်ႈၽွင်းၼၼ်ႉၼႆႉ ပဵၼ်ၽွင်းတီႈတေလုၵ်ႉမိူင်းထႆးၶႃႈၼေႃႈ ၵႂႃႇတီႈမိူင်းထႆႇဝၢၼ်ႇၸိူင်ႉၼႆဢႃႇ။ ယဝ်ႉႁဝ်းၵေႃႈၶိုၼ်ႈၵႂႃႇၼိူဝ်ၶိူင်ႈမိၼ် ယဝ်ႉၵေႃႈၵႂႃႇၼင်ႈဢဝ်ဢႃႇ ၵႂႃႇၼင်ႈယဝ်ႉယႃႇဢဝ်ဢႃႇ။ ယဝ်ႉမီးပေႃႈထဝ်ႈၵေႃႉၼိုင်ႈ ၶဝ်ၵေႃႈၶိုၼ်ႈၶိူင်ႈမိၼ်မႃး သေၵေႃႈမႃးလၢတ်ႈတီႈၶႃႈႁဝ်းဝႃႈ ၼႄႉၼွင်ႉ ဢၼ်ၼႆႉပဵၼ်တီႈၼင်ႈႁဝ်းၼႄႉ ၼႆဝႃႈ။ မၢႆမၼ်းၵေႃႈမိူၼ်ၵၼ်ပႄႉပႄႉၶႃႈၼႃႇ။ မၼ်းတေမီး ၼိူဝ်ၶိူင်ႈမိၼ်ၼႆႉ မၼ်းတေမီးတီႈၼင်ႈ မိူၼ်ၸိူင်ႉဝႃႈ ABC ABC ဝႃႈသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈ။ ယဝ်ႉၵေႃႈ မၢႆ 1 2 3 4 5 ၼႆႉ မၼ်းတေမီးမၢႆၶွင်မၼ်းဝႆႉ။ ၵမ်းၼႆႉ မၢႆမၼ်းၵေႃႈ မႅၼ်ႈၼႃႇ မိူၼ်ၵၼ်။ တူဝ်ယၢင်ႇပိူင်တႅၵ်ႈမၼ်း ပဵၼ် J6 ၼႆလႄႈၼေႃႈ။ တီႈၶႃႈၼင်ႈၵေႃႈ ပဵၼ် J6 ယဝ်ႉၵေႃႈ တီႈမၢႆၼႂ်းဢၼ်ပေႃႈထဝ်ႈၶဝ်ၼၼ်ႉၵေႃႈ ပဵၼ် J6 မိူၼ်ၵၼ်ၼႃႇဝႃႈ။ ႁဵတ်းသင်မိူၼ်ၵၼ် ၶဝ်ၵေႃႈဝႃႈ ႁဝ်းၼင်ႈတီႈၼင်ႈၶဝ်ၸိူင်ႉၼႆ။ ၵမ်းၼႆႉ ႁွင်ႉၽူႈႁပ်ႉၵၢၼ်ႁိူဝ်းမိၼ်မႃးတူၺ်းၶႃႈ။ ပေႃးဝႃႈမႃးတူၺ်းၼႆၵေႃႈ ဢၵျွင်းဝႃႈ ဝႂ်ႁိူဝ်းမိၼ်ပေႃႈထဝ်ႈၼၼ်ႉၼႃႇ J6 ၼႆႉမႅၼ်ႈယဝ်ႉ ၵူၺ်းၵႃႈ မၼ်းဢမ်ႇၸႂ်ႈႁိူဝ်းမိၼ်လမ်းၼႆႉ ပဵၼ်ႁိူဝ်းမိၼ်ထႅင်ႈလမ်းႁႄႉၼႆ ၵူၺ်းၵေႃႈ ဢလူဝ်း ဢေးလူဝႆႉၼင်ႇၵဝ်ႇၶႃႈၼႃႇ။ ၶိုၼ်ႈႁိူဝ်းမိၼ်ၽိတ်းလမ်းမၼ်း ဢၼ်ၼႆႉၵၢမ်ႇလီဢႃႇသႄႈ ၵၢမ်ႇလီတီႈဝႃႈပိူၼ်ႈၶျႅၵ်ႉတီႈၼင်ႈ တီႈၼင်ႈႁႄႉၼႆ ပေႃးဢမ်ႇၼၼ်တႄႉၵေႃႈ မၼ်းတေပဵၼ်ဝႃႈ ၼင်ႈႁိူဝ်းမိၼ်ၽိတ်းလမ်းႁႄႉၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ ဢၼ်တႄႉမၼ်းၼႆႉ ဢွၼ်တၢင်းတီႈတေၶိုၼ်ႈႁိူဝ်းမိၼ် မၢင်ပွၵ်ႈၵေႃႈ ပိူၼ်ႈၵေႃႈထတ်းယူႇၶႃႈၼႃႇ ပိူၼ်ႈၵေႃႈထတ်းယူႇၸိူင်ႉၼႆၼေႃႈ။ ၵူၺ်းၼႃႇ မၢင်ပွၵ်ႈမၢင်လႂ် မၼ်းၵေႃႈသမ်ႉၸၢင်ႈပဵၼ်ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ဢၼ်ၶႂ်ႈပၼ်တၢင်းၶႆႈၸႂ်ၶႃႈၼေႃႈ ပေႃးဝႃႈႁဝ်းၶႃႈသိုဝ်ႉဝႂ်ႁိူဝ်းမိၼ် ႁဝ်းၶႃႈၵႂႃႇၶျႅၵ်ႉဢိၼ်း ႁဝ်းၶႃႈလႆႈဝႂ်ၶီႇႁိူဝ်းမိၼ် ၶဝ်ႁွင်ႉဝႃႈ ယၢင်ႇၵေႃႈၸိုဝ်ႈမၼ်းၼႆႉၶႃႈၼႃႇ ယၢင်ႇ boarding pass လႆႈဝႂ်ဢၼ်ၼၼ်ႉမႃးယဝ်ႉ ဢမ်ႇၸႂ်ႈ ပိူၼ်ႈၵေႃႈတေတႅမ်ႈဝႃႈ ႁိူဝ်းမိၼ်ႁဝ်းၼႆႉ တေဢွၵ်ႇၶၢဝ်းယၢမ်းၼႆႉ ယဝ်ႉၵေႃႈ တေပဵၼ်ၵဵတ်ႉဢၼ်ၼႆႉ ၵဵတ်ႉၼႆႉ ၵဵတ်ႉၼႆႉ ၶဝ်တေတႅမ်ႈဝႆႉၶႃႈၼႃႇ။ ႁဝ်းၶႃႈယႃႇပေတူၺ်းတီႈၼၼ်ႈပဵၼ်ပိူင်တၢႆၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈၶဝ်လၢႆႈၶႃႈဢေႃႈ။ မိူၼ်ၼင်ႇ ပေႃးဝႃႈႁဝ်းၶႃႈၶျႅၵ်ႉဢိၼ်းယဝ်ႉယႃႇလီငၢမ်းယဝ်ႉ ႁဝ်းၶႃႈၵႂႃႇပႂ်ႉၶိုၼ်ႈႁိူဝ်းမိၼ်ၼေႃႈ ဢၼ်ၶဝ်ပၵၢတ်ႇမႃးၼၼ်ႉၼႃႇ ဢၼ်ၶဝ်ပိုၼ်ၽၢဝ်ႇမႃးၼၼ်ႉ ႁဝ်းၶႃႈတေလႆႈထွမ်ႇတူၺ်းယူႇတႃႇသေႇၶႃႈ။ ယွၼ်ႉဝႃႈၶဝ်တေလၢတ်ႈဝႃႈ ဢေႃႈ ႁဝ်းၶႃႈၶၢႆႉၵဵတ်ႉၶႃႈ မိူဝ်ႈတႄႇမၼ်းၶဝ်လၢတ်ႈဝႃႈ တႃႇတေၶီႇႁိူဝ်းမိၼ်လမ်းၼႆႉ ၵႂႃႇတီႈမိူင်းၼႆႉၼႆႉ တေလႆႈၶိုၼ်ႈၵဵတ်ႉ 4 ၼႆလႄႈၼေႃႈ တူဝ်ယၢင်ႇမၼ်းၼႃႇ။ ၵမ်းၶဝ်ၵေႃႈလၢႆႈဝႃႈ မီးလွင်ႈၶွင်ႉၶမ်လႄႈ ႁဝ်းလၢႆႈၵဵတ်ႉၶႃႈ မႃးၶိုၼ်ႈတီႈၵဵတ်ႉ 11 ၶႃႈ ဢမ်ႇၼၼ်ၵေႃႈ ၶိုၼ်ႈၵဵတ်ႉ 9 ၶႃႈၼႆ။ ၵဵတ်ႉဢၼ်ၼိုင်ႈဢၼ်ၼိုင်ႈၼႆႉ မၢင်တီႈမၼ်းယူႇႁၢင်ႇၵႆၵၼ်ဢိတ်းၼိုင်ႈ ယဝ်ႉၵေႃႈ ၵဵတ်ႉမၢင်တီႈမၢင်တီႈသမ်ႉ မၼ်းယူႇၵေႃႉၸၼ်ႉၸၼ်ႉႁဵတ်းၼႆၶႃႈၼႆ။ ဢေႃႈ ဢၼ်ၶႂ်ႈၼႄႉၼမ်းတႄႉၵေႃႈဝႃႈ ၵၢၼ်တီႈႁဝ်းၶႃႈထွမ်ႇတီႈၶဝ်ပၵၢတ်ႇတႃႇသေႇၼႆႉၵေႃႈ လမ်ႇလွင်ႈ မၢင်ပွၵ်ႈၶဝ်တေပိုၼ်ၽၢဝ်ႇၼေႃႈ ပိုၼ်ၽၢဝ်ႇၸိူင်ႉၼႆၼၼ်ႉၼႃႇ သေဢဝ်လႄႈ မၢင်ၵေႃႉ ပေႃးဝႃႈသိုဝ်ႉဝႂ်ႁိူဝ်းမိၼ်တၢင်းဢွၼ်ႊလၢႆႊ ၶျႅၵ်ႉဢိၼ်းဢွၼ်ႊလၢႆႊၼႆၵေႃႈ ႁႂ်ႈႁဝ်းၶႃႈၵႆႉၵႆႉၶျႅၵ်ႉတီႈၼႂ်းၾူၼ်းႁဝ်း ပေႃးဝႃႈၶဝ်လၢႆႈၼႆ ၶဝ်ၵေႃႈတေဢပ်ႉတဵတ်ႉယူႇၶႃႈၼႃႇ ပေႃးဝႃႈပဵၼ်တီႈၼႂ်းၾူၼ်း ၼႂ်းဢႅပ်ႉပလီႇၶေးသျိၼ်းတႄႉ ႁဵတ်းၼႆၶႃႈဢေႃႈ။ ၶႃႈ ၼႆႉၵေႃႈ ပေႃးတွၼ်ႈတွၼ်ႈၼိုင်ႈမႃးၶႆႈၼႄၵၼ်ၼေႃႈ ပီႈၼွင်ႉႁဝ်းၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႄႈၶႃႈဢေႃႈ။ မႂ်ႇသုင်ၶႃႈ။